ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ်တင်းသဵင်ႈၼႆၶႃႈၼေႃႈ။ ၵေႃႈ ၶႃႈႁဝ်း ၸၢႆးတွင်းၶိူဝ်းပၢင်လူင်ၼႆၶႃႈၼေႃႈ။ ၵေႃႈ ဝၼ်းမိူဝ်ႈၼႆႉၵေႃႈ တေမီးလွၵ်းလၢႆးၵၢၼ်ၸႂ်ႉ IT မႃးမွၵ်ႇလၢတ်ႈၼႄ တႆးၵေႃႉတႆးသဵဝ်ႇၶဝ် ဢိတ်းဢိတ်းဢွတ်းၼႆၶႃႈၼေႃႈ။ ၸွမ်းၼင်ႇတီႈတႆးၵေႃႉႁဝ်း တင်းၼမ်တင်းလၢႆ ထၢမ်ၶဝ်ႈမႃးၼႆၶႃႈၼေႃႈ။ ၵေႃႈ သင်ဝႃႈ ရႁတ်ႉၾဵတ်ႉႁဝ်း ၺႃးလွၵ်ႉ တေလႆႈႁဵတ်းၸိူင်ႉႁိုဝ်ၶႃႈ၊ ဢမ်ႇၼၼ် ႁဝ်းဢမ်ႇတွင်းရႁတ်ႉ တေလႆႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၵေႃႈ တေမႃးမွၵ်ႇလၢတ်ႈၼႄပၼ်ၼႆၶႃႈၼေႃႈ။ မၢင်ၵေႃႉ မီးထူဝ်းရသပ်းၵဝ်ႇ ဢမ်ႇၸၢင်ႈၶၢႆၶႃႈၼေႃႈ၊ ၵေႃႈၵူဝ်ဢမ်ႇတွင်းရႁတ်ႉၾဵတ်ႉၶႃႈၼေႃႈ။ ၵေႃႈ မၢင်ၵေႃႉၵေႃႈ မီးတၢင်းယၢပ်ႇၽိုတ်ႇ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ မၢင်ၵေႃႉၵေႃႈ ဢမ်ႇတွင်းၸိူင်ႉၼၼ်ၶႃႈၼေႃႈ၊ ၶႂ်ႈဢွၵ်ႇၵေႃႈ ဢမ်ႇၸၢင်ႈဢွၵ်ႇ၊ ၶႂ်ႈၶဝ်ႈၽဵတ်ႉတၢင်ႇဢၼ်ၵေႃႈ ဢမ်ႇၸၢင်ႈၶဝ်ႈၸိူင်ႉၼၼ်ၶႃႈၼေႃႈ။ ၵေႃႈ သေလၢႆၽဵတ်ႉၵဝ်ႇၼႆၶႃႈၼေႃႈ၊ တႆးၵေႃႉတႆးသဵဝ်ႇ မီးဝႆႉတင်းၼမ်ၼႆၶႃႈၼေႃႈ။ ၵေႃႈ ဝၼ်းမိူဝ်ႈၼႆႉ ႁဝ်းမႃးတူၺ်းလွၵ်းလၢႆးမၼ်းၶႃႈၼေႃႈ၊ လွၵ်းလၢႆးယွၼ်းရႁတ်ႉမႂ်ႇၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ႁဝ်းပိၼ်ႇရႁတ်ႉမႂ်ႇၼႆၶႃႈၼေႃႈ။ မၼ်းမီးလွၵ်းလၢႆးမၼ်းၶႃႈၼေႃႈ။ ၵေႃႈ တႆးၵေႃႉတႆးသဵဝ်ႇၶဝ်ၵေႃႈ ၵွၼ်ႇၵႂႃႇတိတ်းတၢမ်းၵေႃႈ ၽၢၵ်ႇတႆးၵေႃႉတႆးသဵဝ်ႇၶဝ် ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ပႃးၼႆၶႃႈၼေႃႈ။ ၵေႃႈ ၶႂ်ႈယွၼ်းႁႅင်းၸႂ်တီႈတႆးၵေႃႉတႆးသဵဝ်ႇၶဝ်ၶႃႈၼေႃႈ။ ၵေႃႈ ၵႂႃႇတိတ်းတၢမ်းတူၺ်းၸွမ်းၵၼ်ၶႃႈၼေႃႈ။ Let's go. ဢေႃႈၶႃႈ ၵမ်းၼႆႉ ႁဝ်းၶဝ်ႈၵႂႃႇတီႈၾဵတ်ႉပုၵ်ႉၸွမ်းၵၼ်ၼႆၶႃႈၼေႃႈ။ ၵူတ်းၶဝ်ႈၵႂႃႇၶႃႈ။ ဢေႃႈ ၼႆၶႃႈၼေႃႈ ၼႃႈၾဵတ်ႉပုၵ်ႉႁဝ်း တေပဵၼ်ၸိူင်ႉၼႆၶႃႈၼေႃႈ။ ၼႃႈၾဵတ်ႉပုၵ်ႉႁဝ်း ပဵၼ်ၸိူင်ႉၼႆၼႆၶႃႈၼေႃႈ။ ႁဝ်းမႃးတဵၵ်းတီႈတၢင်းတႂ်ႈၼႆႉၶႃႈၼေႃႈ၊ တီႈၸုတ်ႇၶီတ်ႇသၢမ်ၶီတ်ႇတၢင်းတႂ်ႈၼႆႉၶႃႈၼေႃႈ၊ တီႈၸဵင်ႇၽၢႆႇတၢင်းတႂ်ႈသုတ်းၼႆႉၶႃႈၼေႃႈ။ တဵၵ်းၵႂႃႇၶႃႈၼႆၶႃႈၼေႃႈ၊ လႄႈၵေႃႈ တေၶိုၼ်ႈမႃးၸိူင်ႉၼႆၶႃႈၼေႃႈ။ မိူဝ်ႈမၼ်းၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ၊ ႁဝ်းၵေႃႈ လိူၼ်ႈၶိုၼ်ႈမႃးၶႃႈ၊ လိူၼ်ႈၶိုၼ်ႈမႃးတၢင်းတႂ်ႈၼႆႉၶႃႈၼေႃႈ။ လိူၼ်ႈၶိုၼ်ႈမႃးတၢင်းတႂ်ႈ ၵမ်းၼႆႉ ႁဝ်းမႃးတီႈ ၵၢၼ်တင်ႈၶႃႈ လႄႈ ၶႂၢမ်းပဵၼ်သုၼ်ႇတူဝ်ၼႆၶႃႈၼေႃႈ။ ၶဝ်ႈမႃးၵႃႈၼႆႉၶႃႈ၊ တဵၵ်းၵႃႈၼႆႉၶႃႈၼေႃႈ။ ဢေႃႈ ပေႃးတဵၵ်းၵႃႈၼႆႉ တေၶိုၼ်ႈမႃးၸိူင်ႉၼႆၶႃႈၼေႃႈ။ ၵေႃႈ ၵမ်းၼႆႉၵေႃႈ ႁဝ်းၵေႃႈမႃးတီႈၼႆႈၶႃႈၼေႃႈ၊ တီႈပုင်ႇႁၢင်ႈမၢၵ်ႇသေႃးၼႆႉၶႃႈၼေႃႈ။ ထၢင်ႇလတ်းပႆ ၵၢၼ်တင်ႈၶႃႈ ၶႂၢမ်းပဵၼ်သုၼ်ႇတူဝ်ၼႆၶႃႈၼေႃႈ။ ၵေႃႈမႃးတၢင်းၼႆႉၶႃႈ၊ ၼႆႉ လိူၼ်ႈလူင်းမႃးၶႃႈၼေႃႈ။ ယဝ်ႉၵေႃႈ မႃးတီႈၵၢၵ်ႇသေႃးၼႆႉၶႃႈၼေႃႈ၊ ပိၼ်ႇရႁတ်ႉၽၢၼ်ႇၼႆၶႃႈၼေႃႈ။ ၵေႃႈတဵၵ်းၵႂႃႇၵႃႈၼႆႉၶႃႈ။ ၵေႃႈၼႆႉၶႃႈၼေႃႈ၊ လိုမ်းရႁတ်ႉၽၢၼ်ႇ ၸႂ်ႈႁိုဝ်မႆႈၼႆၵေႃႈ ၵူတ်းတီႈၶႃႈၼႆႉၶႃႈ၊ လိုမ်းရႁတ်ႉၽၢၼ်ႇၼႆၶႃႈၼေႃႈ။ ဢေႃႈ ၵမ်းၼႆႉ ႁဝ်းၵေႃႈ ပွၼ်ႉမၢႆလဵၵ်ႈထူဝ်းရသပ်းၼႆၶႃႈၼေႃႈ။ ႁဝ်းၵေႃႈ ပွၼ်ႉမၢႆလဵၵ်ႈထူဝ်းရသပ်းႁဝ်းၶႃႈ။ 082 ယဝ်ႉ ႁဝ်းၵေႃႈ ပႂ်ႉၶႃႈၼေႃႈ၊ ပႂ်ႉမၼ်းတေသူင်ႇမၢႆလပ်ႉမႃးပၼ်ႁဝ်းၶႃႈၼေႃႈ။ တေသူင်ႇမႃးတၢင်းမၢႆၽူင်းၶႃႈၼေႃႈ။ မၼ်းတေသူင်ႇမႃးၶႃႈၼေႃႈ။ လွင်းဝိထီႇဢိုၼ်ႇၶႃႈၼေႃႈ၊ လွင်းဝိထီႇဢိုၼ်ႇတူၺ်းၶႃႈၼေႃႈ။ လွင်းဝိထီႇဢိုၼ်ႇၼႆၶႃႈၼေႃႈ၊ လွင်းဝိထီႇဢိုၼ်ႇၼႆၶႃႈၼေႃႈ။ ပိၼ်ႇပဵၼ် SMS ၼႆၶႃႈၼေႃႈ။ ဢီးမေးလ်ဢမ်ႇလႆႈၶႃႈၼေႃႈ၊ ပိၼ်ႇပဵၼ် SMS တူဝ်ၼႂ်းၵၢင်ၼႆၶႃႈၼေႃႈ။ ပိၼ်ႇပဵၼ် SMS ၼႆၶႃႈၼေႃႈ။ လႄႈၵေႃႈ ထတ်းပႆၼႆၶႃႈၼေႃႈ၊ ထတ်းပႆၶႃႈ။ ဢေႃႈ ၵေႃႈမႆႈမႃးၶႃႈၼေႃႈ၊ ၼႆႉၶႃႈၼေႃႈ၊ မၢႆလပ်ႉၶႃႈၼေႃႈ၊ 564856 ၼႆၶႃႈၼေႃႈ၊ 564856 ၼႆၶႃႈၼေႃႈ။ ဢူဝ်ႇၶေႇ ထတ်းပႆၼႆၶႃႈၼေႃႈ။ ၵေႃႈမႆႈ ႁဝ်းၵေႃႈသႂ်ႇမၢႆလပ်ႉမႂ်ႇႁဝ်းၶႃႈၼေႃႈ။ ဢေႃႈ ၵေႃႈမႆႈသႂ်ႇယဝ်ႉၶႃႈၼေႃႈ၊ သႂ်ႇမၢႆလပ်ႉယဝ်ႉၶႃႈၼေႃႈ။ ၵေႃႈမႆႈ ႁဝ်းၼမ်းၼိူၼ်းၵၢၼ်တေႃႇၼႆၶႃႈၼေႃႈ။ ႁဝ်းၵေႃႈၶဝ်ႈၼမ်းၼိူၼ်းၵၢၼ်တေႃႇၶႃႈ။ ဢေႃႈ ၵေႃႈမႆႈ ႁဝ်းၵေႃႈတူၵ်းလူင်းၼႆၶႃႈၼေႃႈ။ ဢေႃႈ ၼႆၶႃႈၼေႃႈ။ ႁဝ်းၵေႃႈၶဝ်ႈမႃး ၾဵတ်ႉပုၵ်ႉႁဝ်းလႆႈၶိုၼ်းယဝ်ႉၼႆၶႃႈၼေႃႈ။ ဢေႃႈ ၼႆၶႃႈ ႁဝ်းလႆႈရႁတ်ႉမႂ်ႇၶႃႈၼေႃႈ။ ဢေႃႈ ၼႆၶႃႈၼေႃႈ။ ႁဝ်းၵေႃႈလႆႈရႁတ်ႉမႂ်ႇၶႃႈ။ ၵေႃႈမႆႈ ႁဝ်းတွင်းရႁတ်ႉႁဝ်းၶႃႈၼေႃႈ။ ၵေႃႈမႆႈ ၵႂႃႇၶႂ်ႈၵႂႃႇၶဝ်ႈၶိူင်ႈလႂ်ၵေႃႈလႆႈ ၶႂ်ႈဢွၵ်ႇၵေႃႈလႆႈၶႃႈၼေႃႈ။ ႁဝ်းတွင်းရႁတ်ႉႁဝ်း တႅမ်ႈဝႆႉ မၢႆဝႆႉ ရႁတ်ႉႁဝ်း တီႈႁဝ်းသႂ်ႇၵႂႃႇမိူဝ်ႈၵီႈၶႃႈၼေႃႈ။ ၵေႃႈ ၵႃႈၼၼ်ႉၵေႃႈယဝ်ႉၼႆၶႃႈၼေႃႈ။ ၵေႃႈ သင်ဝႃႈပဵၼ်ၽွၼ်းလီၵေႃႈ ၽၢၵ်ႇတႆးၵေႃႉတႆးသဵဝ်ႇၶဝ် တိတ်းတၢမ်းဝႆႉပၼ်ပႃးၼႆၶႃႈၼေႃႈ။ ဢၢတ်ႇတေမီးတိတ်းတိတ်းၶတ်းၶတ်းဢိတ်းၶႃႈၼေႃႈ။ ၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ၵေႃႈ ၶႃႈၵေႃႈ တိုၵ်ႉမႃးသွၼ်ပဵၼ်ပွၵ်ႈဢွၼ်တၢင်းသုတ်းၼႆၶႃႈၼေႃႈ ၵဵဝ်ႇၵပ်းလွင်ႈၼႆႉၶႃႈၼေႃႈ။ ၵေႃႈ ၽၢၵ်ႇတႆးၵေႃႉတႆးသဵဝ်ႇၶဝ် တိတ်းတၢမ်းဝႆႉပၼ်ပႃးၼႆၶႃႈၼေႃႈ။ ၵေႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။